မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တၢင်းၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉ လႆႈတၢင်ႇၵႂႃႇတီႈလူင်ပွင်ၸိုင်ႈမိူင်းၶႄႇ ႁႂ်ႈၵုမ်းၵမ်လွင်ႈသူင်ႇတရူၼ်းၶဝ်ႈမႃးတၢင်းၾၢႆႇမိူင်းႁူမ်ႈတုမ် ၼင်ႇႁိုဝ်တေဢမ်ႇတူၵ်းၵႂႃႇယူႇၼႂ်းမိုဝ်းၸုမ်းလုၵ်ႉၽိုၼ်ႉၶဝ်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈပဵၼ် ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်မိူင်းတႆး မိူင်းယၢင်း ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉမီးလွင်ႈတီႉၺွပ်းၵုမ်းတူဝ်လႆႈ ႁၢႆးသိုၵ်းၶွင်ၶွင်ႇသီႇသိုၵ်းမၢၼ်ႈၶဝ် ဢၼ်လၢၵ်ႇလၢႆးၼၼ်ႉတႄႉၵေႃႈ ၼႆႉၵူၼ်းသိုၵ်းၵေႃႉၼႆႉၶႃႈၼေႃႈ မီးဝႆႉပႃး ၸွမ်ပိဝ်တႆး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵူၼ်းဝၢၼ်ႈၶဝ်ဢွၼ်ၵၼ်ၵဵပ်းၼမ်ႉတုင်းၼမ်ႉဝႆႉ ပိူဝ်ႈတႃႇႁပ်ႉမိုဝ်းႁႅင်းလႅင်ႉ ဢႄႇလ်ၼီႇၺူဝ်ႇ ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ ယူႇတီႈလူင်ပွင်ၸိုင်ႈမိူင်းႁူမ်ႈတုမ်ၶႃႈၼေႃႈ ၵေႃႈလႆႈပွင်ႇလႅင်းၵႂႃႇတီႈၶႄႇၶႃႈ ႁႂ်ႈၵိုတ်းႁႂ်ႈၵုမ်းၵမ် လွင်ႈသူင်ႇဢွၵ်ႇတရူၼ်းပၼ်ၸုမ်းလုၵ်ႉၽိုၼ်ႉၶဝ်။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇလူင်ပွင်ၸိုင်ႈမိူင်းႁူမ်ႈတုမ် လႆႈလၢတ်ႈဝႃႈ တၢင်းၾၢႆႇလူင်ပွင်ၸိုင်ႈၼၼ်ႉ လႆႈပွင်ႇလႅင်းၵႂႃႇတီႈလူင်ပွင်ၸိုင်ႈမိူင်းၶႄႇ ၵဵဝ်ႇၵပ်းလူၺ်ႈလွင်ႈၸုမ်းလုၵ်ႉၽိုၼ်ႉၶဝ် ဢဝ်တင်းတရူၼ်း FPV ဢၼ်လုၵ်ႉမႃးတီႈမိူင်းၶႄႇသေၵေႃႈ မႃးပိုတ်ႇတိုၵ်းသႂ်ႇႁိူဝ်းမိၼ်ႁႄႇလီႇၶွပ်ႉတႃႇၼၼ်ႉၼႃႇၼေႃႈ။ ႁဵဝ်ႇၵေႃႈ ယွၼ်းႁႂ်ႈၶႄႇၼႆႉ ၵုမ်းၵမ်ဢၼ်ၸုမ်းလုၵ်ႉၽိုၼ်ႉၶႃႈ ပိူဝ်ႈတႃႇႁႄႉၵင်ႈဢမ်ႇႁႂ်ႈ ဢဝ်ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉၼႆႉ ၶဝ်ႈမႃး ႁဵဝ်ႇၵေႃႈ တူၵ်းၵႂႃႇတီႈၼႂ်းမိုဝ်းၸိူဝ်းၶဝ် ႁဵတ်းၼႆဢေႃႈ။ ဢွၼ်ၼႃႈၼၼ်ႉ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈဢဝ်တင်းႁိူဝ်းမိၼ်ႁႄႇလီႇၶွပ်ႉတႃႇ Mi-17 ၶႃႈ တၢင်ႇၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယမ်ႉ ႁဵဝ်ႇၵေႃႈ သူင်ႇပၼ်ၵူၼ်းသိုၵ်းၶဝ် တီႈဝဵင်းထဝိၼ်းမႃး ၸႄႈဝဵင်းမိူင်း ၸႄႈတွၼ်ႈမေႃႇလမႅင်ႇၶႃႈ ၵေႃႈထုၵ်ႇၺႃးၸုမ်းလုၵ်ႉၽိုၼ်ႉၶဝ်ၼၼ်ႉ ပိုတ်ႇတိုၵ်းၶႃႈၼေႃႈ ထိုင်တီႈႁဵတ်းႁႂ်ႈႁိူဝ်းမိၼ်ႁႄႇလီႇၶွပ်ႉတႃႇၼၼ်ႉ လႆႈႁပ်ႉၽွၼ်းတုမ်ႉယွၼ်ႈသွင်လမ်း ႁဵတ်းၸိူင်ႉၼႆဢေႃႈ။ ၵေႃႈလႆႈဢဝ်မႃးမႄးဝႃႈ သင်ဝႃႈႁဵတ်းၸိူင်ႉၼႆ ႁႂ်ႈပိူဝ်ႈတႃႇၸၢင်ႈၸႂ်ႉတိုဝ်းၵၢၼ်ၵႂႃႇထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ လႆႈႁူႉဝႃႈ တရူၼ်း FPV မိူင်းၶႄႇၼႆႉ ၵႃႈၶၼ်မၼ်းၼႆႉၵေႃႈ 2000 တေႃႇလႃႇဢမေႇရိၵၼ်ႇၼႆဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ တုၵ်းယွၼ်းႁႂ်ႈၶႄႇၼၼ်ႉ ၵႅတ်ႇၵင်ႈဢမ်ႇႁႂ်ႈတရူၼ်း ၵႃႈၶၼ်ထုၵ်ႇ ယဝ်ႉၵေႃႈ ၸၢင်ႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ ႁူမ်ႈပႃးထိုင်ၶိူင်ႈၸႂ်ႉၶူဝ်းတိုဝ်းဢၼ်ၵဵဝ်ႇၶွင်ႈၼႆႉ ၶဝ်ႈမႃးတၢင်းလႅၼ်လိၼ်မိူင်းၶႄႇလႄႈမိူင်းႁူမ်ႈတုမ်ၶႃႈၼေႃႈ ၼင်ႇႁိုဝ်တေဢမ်ႇၵႂႃႇတူၵ်းယူႇၼႂ်းမိုဝ်းၸုမ်းလုၵ်ႉၽိုၼ်ႉၶဝ် ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ True News 77 ทั่วไทย ၼႆႉ တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ ၼိူဝ်သိုဝ်ႇတူင်ႇၵူၼ်းၵေႃႈ ၽႄႈဝႆႉႁဵတ်းၸိူင်ႉၼႆၶႃႈၼႃႇ။ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇထႆးၵေႃႈ ဢွၵ်ႇဝႆႉၸိူင်ႉၼႆ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼႃႇဝႃႈ ႁဵတ်းသင်လႄႈ မီးႁၢင်ႈၸွမ်ပိဝ်တႆးပႃး ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းယၢင်းလႅင် KA ၶႃႈ လႄႈတင်းၸုမ်းဢူၺ်းလီၶႃႈၼေႃႈ လႆႈမီးလွင်ႈႁူမ်ႈၵၼ်သေယဝ်ႉၵေႃႈ ပိုတ်ႇတိုၵ်းသႂ်ႇ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးၸိုဝ်ႈဝႃႈ ၶႃႇၶိၼ်ႇ ၼႆၼႃႇ ပေႃးၶႃႈဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၶႃႈ။ ၼႂ်းဝဵင်းမိူင်းပၢႆးၶႃႈၼေႃႈ လႅၼ်လိၼ်မိူင်းတႆးလႄႈ မိူင်းယၢင်းလႅင် မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 တီႈပူၼ်ႉမႃးၼႆႉၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ တီႉၺွပ်းၵုမ်းတူဝ်လႆႈ သိုၵ်းၶွင်ၶွင်ႇသီႇသိုၵ်းမၢၼ်ႈၶဝ်ၼေႃႈ ႁၢႆးသိုၵ်းသွင်ၵေႃႉ ယိုတ်းလႆႈပႃးၶိူင်ႈၸႂ်ႉၶူဝ်းတိုဝ်း လႄႈ ၸိူဝ်းၼႆႉ တင်းၼမ်တင်းလၢႆၶႃႈ။ လိူဝ်သေၼၼ်ႉၵေႃႈ လႆႈႁဵတ်းႁႂ်ႈ ၵူၼ်းၶွင်သိုၵ်းမၢၼ်ႈၶဝ်ၼၼ်ႉ လူႉသဵင်ႈသၢႆၸႂ်ၵႂႃႇ ဢမ်ႇတႅမ်ႇလိူဝ်သေ 10 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈမိူင်းပၢႆးၼႆႉၶႃႈ ယင်းတိုၵ်ႉပဵၼ်ပိုၼ်ႉတီႈဢၼ်လမ်ႇလွင်ႈလႄႈ မီးလွင်ႈၶဵင်ႇတႃႉ ယူႇတီႈတပ်ႉသိုၵ်းယၢင်းလႅင် လႄႈတင်းၸုမ်းဢူၺ်းလီၼႆႉၵေႃႈ လႆႈဢဝ်ႁူမ်ႇလူမ်ႈဝႆႉ ဢၼ်တႄႉတႄႉဝႃႈဝႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢမ်ႇၸၢင်ႈသူင်ႇဢဵၼ်ႁႅင်း ႁဵဝ်ႇၵေႃႈ ၶဝ်ႈၵႂႃႇၼႂ်းပိုၼ်ႉတီႈလွႆၶေႃ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉၼႆႉၶႃႈၼႃႇ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းတေလႆႈႁၼ်ဝႃႈ ဢၼ်ၵူၼ်းသိုၵ်းၵေႃႉတၢင်းၼႃႈၼႆႉၶႃႈၼေႃႈ ၵေႃႈမီးဝႆႉပႃးႁၢင်ႈၸွမ်ပိဝ်တႆး ႁဵတ်းၸိူင်ႉၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မီးၸိူင်ႉၼၼ်ၶႃႈၼေႃႈ။ မီးၶေႃႈလီၸိူင်ႉႁိုဝ် ယဝ်ႉၵေႃႈ ၶေႃႈဢၼ်လီမႆႈၸႂ်ၶႃႈလူး မီးၸိူင်ႉႁိုဝ်ၽွင်ႈၼႆ ၽူႈႁူႉႁဝ်း ပီႈၼွင်ႉႁဝ်းၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ၶႃႈတေပႂ်ႉမႃးဢၢၼ်ႇၶႃႈၼေႃႈ ယဝ်ႉၵေႃႈ ၶႃႈတေမႃးပၼ်တၢင်းႁၼ်ထိုင်ၶႃႈပႃး ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ တွၼ်ႈၼိုင်ႈၶႃႈ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ၵဵပ်းႁွမ် တုင်းၼမ်ႉဝႆႉ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈသွင်ထရၢၼ်း ဢိူင်ႇဝၢၼ်ႈထပ်း ၸႄႈဝဵင်းမႄႈၸႅမ်ႇ ၸႄႈတွၼ်ႈၵဵင်းမႂ်ႇ ဢွၼ်ၵၼ်ဢဝ်ၼမ်ႉဝႆႉၼေႃႈ ၼမ်ႉၾူၼ် ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇဢဝ်ဝႆႉပၼ် ဝူဝ်းတီႈဢၼ်လဵင်ႉဝႆႉၼၼ်ႉၵိၼ်ၶႃႈ။ ယွၼ်ႉၵွပ်ႈပိူဝ်ႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉၾူၼ်ဢေႇ ၼႂ်းပီၼႆႉၼႆဝႃႈ ပေႃးယဝ်ႉၵေႃႈ ႁၢင်ႈႁႅၼ်း လွင်ႈၽွမ်ႉတူဝ်ႈတၼ်း ပိူဝ်ႈတႃႇႁပ်ႉမိုဝ်း ဢႄႇလ်ၼီႇၺူဝ်ႇ ၽေးႁႅင်းလႅင်ႉ ၸွမ်းၼင်ႇ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇဝႆႉၼၼ်ႉၼႆၶႃႈ။ ၼႂ်းပီၼႆႉၼႆႉ မၼ်းတေမီးပိူင်ပဵၼ် ဢႄႇလ်ၼီႇၺူဝ်ႇၶႃႈၼႃႇ။ မိူင်းထႆးၵူၺ်းဢမ်ႇၵႃး တီႈၼႂ်းမိူင်းႁူမ်ႈတုမ်ၵေႃႈ ၺႃးပႃးမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပဵၼ်သမ်ႉဝႃႈ ၶဝ်ႈမႃးသူႇၸူးၶၢဝ်းၾူၼ်ယဝ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ပီၼႆႉၼႆႉၼႆႉ မီးၾူၼ်တူၵ်းလူင်းမႃးဢေႇလိူဝ်သေပၵတိၼၼ်ႉၼႃႇၼေႃႈ။ ၼမ်ႉဢၼ်မီးဝႆႉၼႂ်းပိုၼ်ႉတီႈသၽႃႇဝ မိူၼ်ၸိူင်ႉၼင်ႇ ၼမ်ႉႁွင်ႈ ၼမ်ႉၵႄး ၼမ်ႉၼွင် ၼမ်ႉမေႃႇၼႆႉ မၢင်တီႈမၢင်တွၼ်ႈၼႆႉ မၼ်းၵေႃႈႁမ်ႉႁႅင်ႈႁဵတ်းၼႆၼၼ်ႉၶႃႈၼႃႇ။ ၵေႃႈႁဵတ်းႁႂ်ႈပိုၼ်ႉတီႈ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၶဝ်လႄႈ ၸိူင်ႉၼႆၶႃႈၼေႃႈ မၢင်တီႈမၢင်တွၼ်ႈၼႆႉၼႆ ၼမ်ႉၼႆႉမီးဢမ်ႇၵုမ်ႇထူၼ်ႈ တႃႇၵိၼ်တႃႇၸႂ်ႉတိုဝ်း ယဝ်ႉၵေႃႈ တႃႇႁဵတ်းသူၼ်ႁဵတ်းၼႃး ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈၽုၵ်ႇသွမ်ႈ ဝႃႈသင်ဝႃႈ ႁဵတ်းၼႆၵေႃႈ မၼ်းမီးလွင်ႈၸိူင်ႉထိုင်းၶႃႈ။ မၢင်တီႈၼႆႉ တူၼ်ႈၶဝ်ႈၵၢပ်ႇၼႆႉ တိုၵ်ႉတႄႇၶိုၼ်ႈၵူၺ်းၼႆၼေႃႈ။ ပေႃးဝႃႈတႅင်ႈၼိူင်းတူၺ်းတင်း ပီၵၢႆပီဢွၼ်ပူၼ်ႉမႃးတႄႉၵေႃႈ ၶၢဝ်းၶိဝ်းၼႆႉၼႆႉၼႆ တူၼ်ႈၶဝ်ႈၵၢပ်ႇၼႆႉၵေႃႈ သမ်ႉပေႃးပဵင်းဢႅဝ်ယဝ်ႉလႄႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶႃႈ လူဝ်ႇၸွင်ႇလႆႈၵဵပ်းၼမ်ႉတုင်းၼမ်ႉဝႆႉၶႃႈႁိုဝ်။ ပီၼႆႉၼႆႉ တေၸၢင်ႈမီးပိူင်ပဵၼ် ဢႄႇလ်ၼီႇၺူဝ်ႇၶႃႈၼေႃႈ ႁႅင်းလႅင်ႉၼမ်ႉဢေႇ ၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းတႆးႁဝ်းၶႃႈတႄႉ မၢင်တီႈမၢင်တွၼ်ႈ မၼ်းၵေႃႈဢမ်ႇပေႃးၵိၼ်းၼမ်ႉၵႃႈႁိုဝ်ၼေႃႈ။ မိူင်းႁဝ်းၼႆႉ တေလႆႈဝႃႈ သၽႃႇဝမၼ်းၵေႃႈၶႅမ်ႉၶႃႈၼေႃႈ ၼမ်ႉဝႃႈ ၽၵ်းဝႃႈၼႆႉ မၼ်းၵေႃႈၽုၵ်ႇငၢႆႈၶႃႈၼႃႇ။ ၵူၺ်းၵႃႈဝႃႈ မၼ်းတေမီးယူႇမၢင်တီႈ တီႈမၼ်းၼမ်ႉႁႅင်းလႅင်ႉႁႄႈၼႆႉ ပဵၼ်တီႈလႂ်ၽွင်ႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ ပေႃးဝႃႈၼႂ်းမိူင်းႁူမ်ႈတုမ် ပိုၼ်ႉတီႈဢၼ်လီမႆႈၸႂ်ၼႃႇတႄႉၵေႃႈ ၶဝ်ဝႃႈပဵၼ်တၢင်းပွတ်းတွၼ်ႈၶဝ် ဢၺႃႇၼႆၶႃႈ။ တၢင်းပွတ်းတွၼ်ႈ ပူႇၵမ်ႇၶဝ် သင်သေပုၼ်ႉၵေႃႈ ယိင်ႈၶႅၼ်းမီးလွင်ႈႁွၼ်ႉမႆႈ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။